မႂ်ႇသုင် ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တွၼ်ႈတႃႇတေႁဵတ်းပွႆးၽြႃးၸမ်ၵဝ်ႈတွၼ်ႈ ၽွင်ႇတေႃႇဢူး ၼႂ်းၼွင်ႁၢႆးယႃႈၼႆသေ ၵၢင်ႉၵႄႇၵူၼ်းဢိူင်ႇ ၸႂ်ႉၵူၼ်းပၢႆႈၽေးသိုၵ်း ၸိူဝ်းလုၵ်ႉၼႂ်းမိူင်းတႆးလႄႈ လႅၼ်လိၼ်တႆးယၢင်းလႅင် မႃးသွၼ်ႈယူႇသဝ်းဝႆႉတီႈၵျွင်း မိူင်းပျူဝ်းလႄႈ ၼွင်တဝ်း ႁူဝ်ၼပ်ႉၵူၼ်းမွၵ်ႈ 500 ၼၼ်ႉ ႁႂ်ႈၶၢႆႉပၼ်တီႈယူႇဝႆႉၵမ်းၼိုင်ႈ ဝႃႈၼႆ။ ပွႆးၽြႃးၸမ်ၵဝ်ႈတွၼ်ႈ ၽွင်ႇတေႃႇဢူးလူင်းမိူင်းၼႆႉ ၵၢင်ႉၵႄႇၼွင်ႁၢႆးယႃႈလႄႈ ၸုမ်းပျီႇတူႉၸိတ်ႉပဢူဝ်း တေဢွၼ်ႁူဝ်ၸတ်းႁဵတ်းၵႂႃႇ ဝၼ်းထီႉ 3 တေႃႇထိုင်ဝၼ်းထီႉ 20 လိူၼ် 10 ပီ 2024။ ၵူၼ်းၸၢႆးပိုၼ်ႉတီႈ ဢႃႇယု 30 ပၢႆ လၢတ်ႈတီႈၽူႈတွႆႇႁွၵ်ႈဝႃႈ ၵၢင်ႉၵႄႇၸႂ်ႉၵူၼ်းပၢႆႈၽေးသိုၵ်း ပွၵ်ႈမိူဝ်းႁိူၼ်းၶိုၼ်းၽႂ်မၼ်း။ ယၢမ်းလဵဝ် ၼမ်ႉၼႂ်းၼွင်ၵေႃႈၶိုၼ်ႈႁႅင်း။ ၽၢႆႇၼိုင်ႈၵေႃႈ တေႁဵတ်းပွႆးၽြႃးၼႆလႄႈ ပွင်ႇဝႃႈ ၶႂ်ႈၽဵဝ်ႈလၢင်ႉၵူၼ်းပၢႆႈၽေးသိုၵ်း။ တႃႇႁဵတ်းပွႆးၼႆႉ ႁဵတ်းပၢင်ၵုမ်ၵၼ် သွင်သၢမ်ပွၵ်ႈယဝ်ႉ။ ဢုပ်ႇၵုၼ်ၵၢတ်ႈပွၼ်ႈဢွၼ်တၢင်းတႄႉ ယွၼ်ႉငဝ်းလၢႆးဝၢၼ်ႈမိူင်းဢမ်ႇလီလႄႈ သင်ၶၸဝ်ႈၶဝ် ဢမ်ႇၶႂ်ႈႁဵတ်း ၵူဝ်ဢမ်ႇမီးလွင်ႈႁူမ်ႇလူမ်ႈ။ ၵူၺ်းၵႃႈ ထိုင်ပၢင်ၵုမ်ပွၵ်ႈၵမ်းသွင်မႃး ဢိင်ၼိူဝ်ၵၢင်ႉၵႄႇမႃးဢုပ်ႇလႃးတုၵ်းယွၼ်းႁႅင်းၼႃႇလႄႈ ၸင်ႇတူၵ်းလူင်းၵၼ်ႁဵတ်းပွႆး ဝႃႈၼႆ။ ဢိင်ၼိူဝ်ၵူၼ်းပၢႆႈၽေးသိုၵ်း ပႆႇၸၢင်ႈပွၵ်ႈၶိုၼ်းႁိူၼ်း ဢမ်ႇၸၢင်ႈၵႂႃႇသွၼ်ႈယူႇတီႈလႂ်လႄႈ ၵမ်ႈၽွင်ႈ လုၵ်ႉတီႈၵျွင်းမုၼ်ၸဝ်ႈသေ ၶၢႆႉၵႂႃႇၶၢတ်ႈႁွင်ႈၼႂ်းဝၢၼ်ႈၼႂ်းဝဵင်းသေ ယူႇသဝ်းဝႆႉ။ ၵူၼ်းပၢႆႈၽေးသိုၵ်းၼၢင်းယိင်း ဢႃႇယု 40 ပၢႆ လၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းပၢႆႈၽေးသိုၵ်းမၢင်ၸိူဝ်းၵေႃႈ ပွၵ်ႈမိူဝ်းႁိူၼ်းၶိုၼ်းယဝ်ႉ။ တီႈတႄႉ ဢမ်ႇလိုပ်ႈၵူၼ်းပၢႆႈၽေးသိုၵ်းၵေႃႈ ႁဵတ်းပွႆးၽြႃးလႆႈယူႇလူး။ ဢမ်ႇၼၼ် ၶဝ်တေထၢင်ႇဝႃႈ ဝၢၼ်ႈႁဝ်းၵတ်းယဵၼ်ယဝ်ႉၼႆသေ လိုပ်ႈႁဝ်းမိူဝ်းၶိုၼ်းႁိူၼ်းႁိုဝ် ဢမ်ႇႁူႉ။ ၵမ်ႈၽွင်ႈၼႆႉတႄႉ ပွၵ်ႈၵေႃႈဢမ်ႇၸၢင်ႈ တေသိုပ်ႇၵႂႃႇတၢင်းၼႃႈထႅင်ႈၵေႃႈ တေလႆႈၵႂႃႇတၢင်းလႂ်ဢမ်ႇႁူႉ။ ၵူၼ်းပၢႆႈၽေးသိုၵ်းၵမ်ႈၼမ် ပဵၼ်ၵူၼ်းထဝ်ႈလႄႈလုၵ်ႈဢွၼ်ႇ။ လွင်ႈယူႇသဝ်းၵိၼ်ယၢပ်ႇၽိုတ်ႇလႄႈ ၸဝ်ႈတၢၼ်ႇၼႃႉၵေႃႈဢမ်ႇမီး ပဵၼ်ဢၼ်ယၢပ်ႇၸႂ်တႄႉတႄႉ ဝႃႈၼႆ။ ဢၼ်ၼမ်ႉၼႂ်းၼွင်ထူမ်ႈသုင်သေ ႁဵတ်းႁႂ်ႈၵူၼ်းပၢႆႈၽေးသိုၵ်း ၸိူဝ်းမႃးယူႇသွၼ်ႈၼႂ်းၼွင်ႁၢႆးယႃႈ ယၢပ်ႇၽိုတ်ႇတႃႇၵႂႃႇမႃး တႃႇသူင်ႇလုၵ်ႈလၢင်းၵႂႃႇႁူင်းႁဵၼ်း ဝႃႈၼႆ။ ၼၢင်းယိင်းဝဵင်းလွႆၶေႃ ဢၼ်ပၢႆႈၽေးသိုၵ်းမႃးသွၼ်ႈယူႇဝႆႉတီႈၼွင်ႁၢႆးယႃႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ပၢႆႈၽေးသိုၵ်းမႃးမီးၸမ် 9 လိူၼ်ယဝ်ႉ။ တႃႇႁႃၵိၼ်လဵင်ႉတွင်ႉၵေႃႈယၢပ်ႇၼႃႇ ၽုၵ်ႇသွမ်ႈႁႃၵိၼ်ၽွင်ႈ။ သင်ၶၸဝ်ႈၶဝ်ၵေႃႈ ၵႂႃႇတုင်းႁပ်ႉတၢင်းၸွႆႈထႅမ်တီႈဝဵင်းယွင်ႁူၺ်ႈ လႆႈမႃး ၶႆႇၵႆႇ ၽၵ်းမီႇ မၢၵ်ႇၶိူဝ်သူမ်ႈ ၸိူဝ်းၼႆႉမႃးပၼ်ယူႇၽွင်ႈ။ ယွၼ်ႉၶၼ်ၼမ်ႉမၼ်းၸၢၵ်ႈသုင် ႁႃသိုဝ်ႉယၢပ်ႇလႄႈ လုၵ်ႈဢွၼ်ႇဢမ်ႇၸၢင်ႈၵႂႃႇႁဵၼ်းလိၵ်ႈ။ လုၵ်ႈဢွၼ်ႇၸၼ်ႉငဝ်ႈၸၼ်ႉလဵၵ်ႉတႄႉ လႆႈၵိုတ်းၵၢၼ်ႁဵၼ်းဝႆႉ ႁင်းၽႂ်မၼ်း ဝႃႈၼႆ။ ယၢမ်းလဵဝ် တီႈၼွင်ႁၢႆးယႃႈ ၼမ်ႉၶိုၼ်ႈၼမ် ပဵၼ်ဢၼ်ယၢပ်ႇၽိုတ်ႇတႃႇၵႂႃႇမႃး ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၶႃႈႁဝ်းပဵၼ်ယိင်းသဵဝ်ႈၶၢဝ်ၶႃႈဢေႃႈ။ မႂ်ႇသုင်ၶႃႈ။